မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်း ၽူႈထွမ်ႇငိၼ်းၵူႈၵေႃႉၶႃႈ မႂ်ႇသုင်ၶႃႈ။ မႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ဝၼ်းထီႉ 20 9 လိူၼ် 2018 ၼႃႇ ပဵၼ်ဝၼ်းလီ ဝၼ်းထုၼ်း ဝၼ်းမျၢတ်ႈ ပေႃႈမႄႈပီႈၼွင်ႉၶဝ် ႁဝ်းၶႃႈမႃးလၢတ်ႈတေႃႇၵၼ် ၶၢဝ်းယၢမ်း 8 မူင်း 45 မိၼိတ်ႉ 8 မူင်းပၢႆ 45 မိၼိတ်ႉ။ မႃးတူၺ်းပၼ် မၢႆၸၢၵ်ႈလၢတ်ႈ မၢႆၽူင်း တူဝ်ၼပ်ႉ ၵူႈၵေႃႉၵူႈၵူၼ်း ယွၼ်းသူးႁႂ်ႈ လႅၵ်ႈတူဝ်ၼပ်ႉဢၼ်လီမၼ်း။ ပေႃးၽႂ်လႅၵ်ႈတူဝ်ၼပ်ႉလီ ၸၢတ်ႈပၢၼ်တၵ်းလႆႈလီ။ ပေႃးၽႂ်မီးတူဝ်ၼပ်ႉလီ ၸၢတ်ႈပၢၼ်ၼႆႉ တၵ်းပဵၼ်ၵူၼ်းၵျေႃႇ ၵူၼ်းပျေႃႇၼႃႇ၊ ပဵၼ်ၵူၼ်းၵျေႃႇၸႂ်သိူဝ်းၸႂ် ပဵၼ်ၵူၼ်းမီးတၢင်းၵျေႃႇၸႂ်သိူဝ်းၸႂ် မီးတၢင်းႁၵ်ႉလီ မီးငိုၼ်းမီးၶမ်း ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ မီးမင်ႇၵလႃႇလီ မင်ႇၵလႃႇမျၢတ်ႈ။ ဢၼ်ၵႂၢမ်းၵူၼ်းထဝ်ႈႁေႃးဝႃႈ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ၊ ၼွၼ်းလပ်းလႆႈငိုၼ်းမိုၼ်ႇ တိုၼ်ႇမႃးလႆႈငိုၼ်းသႅၼ် ပႅၼ်မိုဝ်းလႆႈငိုၼ်းလၢၼ်ႉ၊ ႁႂ်ႈမီးလုၵ်ႈတဵမ်ဝၢၼ်ႈ ႁႂ်ႈမီးလၢၼ်တဵမ်မိူင်း ႁႂ်ႈၸိူဝ်ႉယႂ်ႇၶိူဝ်းလူင် ၼၼ်ႉပိူၼ်ႈႁေႃးပၼ်ပၼ်ၽွၼ်းၼၼ်ႉ။ ဢၼ်ၼၼ်ႉပဵၼ်ၵႂၢမ်းပၼ်ၽွၼ်းၼႃႇ ၵႂၢမ်းပၼ်ၽွၼ်း။ ဢၼ်ပိူၼ်ႈပၼ်ၽွၼ်းၼၼ်ႉ တေလႆႈႁႃႉ ဢမ်ႇလႆႈႁႃႉ ၵေႃႈႁဝ်းဢမ်ႇၸၢင်ႈဝႃႈ။ ၵူၺ်းၵႃႈပဵၼ်ၵႂၢမ်းသူးတွင်းဢၼ်လီ။ ၼႂ်းတူဝ်ၼပ်ႉၼႆႉ မိူဝ်ႈၼႆႉႁဝ်းတေမႃးလၢတ်ႈလွင်ႈ 959 ၼႃႇ။ 959 ၼႆႉ ပဵၼ်တူဝ်ၼပ်ႉ ယူႇလီၵိၼ်ဝၢၼ် တူဝ်ၸႂ်ၵတ်းယဵၼ်သိူဝ်းသႃႇ မေႃပွႆႇဝၢင်းၼႃႇ မေႃၶႂၢင်းပၼ် ပွႆႇဝၢင်းၶႂၢင်းလွတ်ႈပၼ် ဢမ်ႇၸႂ်လမ်ၽႂ် ဢမ်ႇၸင်းၽႂ်ၼႃႇ ဢမ်ႇသီႇၵေႇၽႂ်ၼႃႇ 959 ၼႆႉ။ မီးၵူၼ်းထၢမ်မႃးၼိုင်ႈၵေႃႉ မႂ်ႇသုင်ၶႃႈ ၸိုဝ်ႈၸၢႆးၸၢႆးၶႃႈ ယွၼ်းထၢမ်တူၺ်းမၢႆၽူင်းၶႃႈ ၸွင်ႇလီၶႃႈၼေႃႈ။ လုင်းသြႃႇတေတူၺ်းပၼ် မၢႆၽူင်းၵေႃႉၼႆႉၵွၼ်ႇၼႃႇ 096 914 25789။ ဢၼ်ၼႆႉလီၶႃႈ လီၵူႈတူဝ်ၶႃႈ ပဵၼ်မၢႆၽူင်းလီ ၼမ်ႇပၢတ်ႈၽူင်းလီၶႃႈ။ ပဵၼ်ၼမ်ႇပၢတ်ႈၽူင်းဢၼ်လီ။ ၸႂ်ႉဢၼ်ၼႆႉ လႆႈယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ။ ၶႃႈသိုဝ်ႉမၢႆၽူင်းမႃးမႂ်ႇ ၸွင်ႇၶႅမ်ႉၶႃႈ လုင်းသြႃႇ၊ ယွၼ်းတူၺ်းပၼ်ဢိတ်းၼိုင်ႈၶႃႈ။ ဢေႃႈၶႃႈ တူၺ်းပၼ်ၶႃႈ၊ တေတူၺ်းပၼ်ၶႃႈ။ 095 591 4987 ၼႃႇ။ ဢၼ်ၼႆႉၶႅမ်ႉၶႃႈ၊ ၶႅမ်ႉတႄႉတႄႉၶႃႈ။ ပေႃးဝႃႈ 095 ၶႅမ်ႉလိူဝ်ပိူၼ်ႈၼႃႇ၊ 095 ၼႃႇ ၶႅမ်ႉလိူဝ်ပိူၼ်ႈ။ ၵူၺ်းၵႃႈ ဢၼ်လႂ်မီးငိုၼ်းၼမ်လိူဝ်ပိူၼ်ႈ ၸွင်ႇႁူႉၼႄႇ၊ ဢၼ်လႂ်မီးငိုၼ်းၼမ်လိူဝ်ပိူၼ်ႈ ဢၼ်လႂ်မီးငိုၼ်းၼမ်လိူဝ်ပိူၼ်ႈ သူဝႃႈ ပေႃးသူၸဵၼ်းၸႃးတူၺ်းဝႃႈ တူဝ်ၼပ်ႉဢၼ်လႂ်မီးငိုၼ်းၼမ်လိူဝ်ပိူၼ်ႈ။ ဢၼ်မီးငိုၼ်းၼမ်လိူဝ်ပိူၼ်ႈၼႆႉ 086 086 ၼႃႇ၊ လိူမ်ႈတူၼ်ႈတင်ႈတႄႇ 086 ယဝ်ႉၵေႃႈ 089 089 089 ယဝ်ႉၵေႃႈ 098 098 098 ဢၼ်ၼႆႉမီးငိုၼ်းၼမ် မီးငိုၼ်းၼမ်။ ၵူၺ်းၵႃႈ ၵူၼ်းၼႆႉသမ်ႉၵျိူၵ်ႈ 095၊ 095 ၼႆႉ ၵူၼ်းၵျိူၵ်ႈၼမ်လိူဝ်ပိူၼ်ႈမူတ်းဢႃႈ။ ႁဵတ်းသင်လႄႈပိူၼ်ႈၵျိူၵ်ႈ 095၊ တီႈပွင်ႇမၼ်း ပွင်ႇဝႃႈ ယူႇလီၵိၼ်ဝၢၼ် မီးၸူၵ်ႈမီးလၢပ်ႈ ၸႂ်ဢမ်ႇတုၵ်ႉၶ ၼႃႇ၊ တူဝ်ၸႂ်ဢမ်ႇတုၵ်ႉၶ တူဝ်ၸႂ်ဢမ်ႇတုၵ်ႉၶ တူဝ်ၵျေႃႇၸႂ်ၵျေႃႇ ဢမ်ႇၸင်းၽႂ် ဢမ်ႇၸင်းပိူၼ်ႈ မီးဢီႈသင်ၵေႃႈ ၵေႃႈမေႃဝႆႉၸႂ်လီ မေႃဝႆႉၸႂ်တြႃး လွင်ႈၸင်းပိူၼ်ႈ လွင်ႈဢမ်ႇပေႃးၸႂ်ပိူၼ်ႈ လွင်ႈဢမ်ႇပဵင်းၸႂ်ၼၼ်ႉ မၼ်းမီး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၵမ်ႈၼမ်ၼႆႉ ၵျိူၵ်ႈ 095 မၼ်းၶႅမ်ႉၶႃႈ။ 095 ၼႆႉ မၼ်းၶႅမ်ႉယူႇ မၼ်းလီယူႇၼႃႇ၊ မၼ်းၶႅမ်ႉ မၼ်းလီၼႃႇ။ ထွမ်ႇတႄႉလီလီၼႃႇ လုင်းသြႃႇလၢတ်ႈၵႂၢမ်း ႁႂ်ႈမီးသတိႁဵတ်းထွမ်ႇ။ ပေႃးမီးသတိၼႆ တေၵဵပ်းဢထိပ်ႉပႄႇလႆႈ ပဵၼ်မဵဝ်းပဵၼ်မဵဝ်းၼႃႇ။ 095 ပွင်ႇဝႃႈ လီ တူဝ်ၵျေႃႇ ၸႂ်ၵျေႃႇ တူဝ်ၸႂ်ၵတ်းယဵၼ် ဢမ်ႇၸင်းၽႂ်ၼႃႇ။ 095 ၼႆႉ မီးၸူၵ်ႈမီးလၢပ်ႈ ပဵၼ်ၵူၼ်းၸႂ်လီၼႃႇ 095 ၼႆႉၼႃႇ။ ၵမ်းၼႆႉ 091 ပဵၼ်ၵူၼ်းၸိုဝ်ႈသဵင်လင် ၸိုဝ်ႈသဵင်လီၼႃႇ။ ၵမ်းၼႆႉ 086 မၼ်းမိူၼ်ၸိူင်ႉၼင်ႇ ႁဝ်းၵႂႃႇၵၢင်သႆးၼၼ်ႉၼႃႇ၊ ႁဝ်းၵႂႃႇၵၢင်သႆးၼႂ်းၼႃးၼၼ်ႉ ပႃၵေႃႈလႅၼ်ႈၶဝ်ႈ လႅၼ်ႈၶဝ်ႈဢႃႈ 086 ၼႆႉ ပႃမႃးၶဝ်ႈတေႃႇ ပႃမႃးၶဝ်ႈသႆး ငိုၼ်းၶဝ်ႈ ငိုၼ်းၶဝ်ႈလီ။ 089 098 မီးဢမ်းၼၢတ်ႈ မီးပႃႇရမီႇ လႆႈငိုၼ်းၼမ် ငိုၼ်းၶဝ်ႈၵမ်ႈၼမ်ၼႃႇ၊ ပွင်ႇၶဝ်ႈၵေႃႈၶဝ်ႈၼမ်။ တူၺ်းထႅင်ႈၵေႃႉၶႃႈ၊ တူၺ်းထႅင်ႈၵေႃႉၶႃႈ၊ တူၺ်းသိုပ်ႇတူၺ်းၵႂႃႇၼႃႇ။ 099 186 9974။ ပေႃးမီး 1881 ၼႆႉ ဝႆႉသတိၼႃႇ၊ 1881 ၼႆႉ ဝႆႉသတိ၊ ဝႆႉသတိ လွင်ႈပိူၼ်ႈဢမ်ႇသိုဝ်ႈၼႃႇ၊ ဢမ်ႇသိုဝ်ႈဢမ်ႇယူႇတေႃႇႁဝ်း၊ ပိူၼ်ႈၵူတ်ႉႁဝ်း ပိူၼ်ႈလႅၼ်ႁဝ်း ပိူၼ်ႈၵဝ်းႁဝ်း လႆႈလူႉလႆႈသုမ်း လႆႈၺႃးတၢင်းၼႅင်ၸႂ်ၼႃႇ 81 ၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်မီး 81 ၵေႃႈ ဝႆႉသတိၼႃႇ၊ ဝႆႉသတိ သတိဝီႇရိယ မီးသတိၼႃႇ။ တူၺ်းထႅင်ႈၵေႃႉၶႃႈ၊ 063 668 6693။ ဢၼ်ၼႆႉ ၶႅမ်ႉၸႃႉၼႃႇ၊ ၶႅမ်ႉၵေႃႈၶႅမ်ႉ လီၵေႃႈလီ၊ ဢၼ်ၼႆႉ လီၵူႈမဵဝ်းၶႃႈ၊ လီတႄႉတႄႉၶႃႈၼႆႉ။ ၵမ်းၼႆႉ သမ်ႉတူၺ်းထႅင်ႈၵေႃႉ 084 686 2236။ ဢၼ်ၼႆႉၵေႃႈ ၶႅမ်ႉ ၶႅမ်ႉၵေႃႈၶႅမ်ႉ လီၵေႃႈလီၼႃႇ။ တူၺ်းထႅင်ႈၵေႃႉၶႃႈ။ 062 062 046 0783။ ယွၼ်းလၢတ်ႈ 062 046 0783 ၼႆႉ ယွၼ်းလၢတ်ႈဝႃႈ ဢဝ်ၵိမ်းႁႆးၵႅတ်ႉ ႁဵတ်းသွင်ပွတ်း၊ ဢဝ်ၵိမ်းႁႆးၵႅတ်ႉ ႁဵတ်းသွင်ပွတ်း၊ ဢဝ်ၵႂႃႇထိုမ်ႈပႅတ်ႈလႄႈ ယႃႇပေၸႂ်ႉမၼ်း ယႃႇပေပၼ်ပိူၼ်ႈ။ ပေႃးၸႂ်ႉၵေႃႈဢမ်ႇလီ ပေႃးပၼ်ပိူၼ်ႈၵေႃႈလႆႈဝူတ်ႈ မၼ်းဢမ်ႇလီ။ ဢၼ်ၼႆႉတႄႉ ၵိမ်းႁႆးၵႅတ်ႉပႅတ်ႈ ယဝ်ႉၵေႃႈႁႃမႂ်ႇ လိူၵ်ႈမႂ်ႇ ႁႃမႂ်ႇ ႁႃလိူၵ်ႈဢၼ်မႂ်ႇၶႃႈ။ 061 687 1628 ၼႃႇ။ ဢၼ်ၼႆႉ 68 ၼမ်ၸႃႉၼႃႇ ၶႅမ်ႉၸႃႉ ၶႅမ်ႉယူႇ လီယူႇၼႃႇ ၶႅမ်ႉယဝ်ႉ လီယဝ်ႉ ၶႅမ်ႉယဝ်ႉ လီယဝ်ႉ ၶႅမ်ႉယဝ်ႉၶႃႈ လီယဝ်ႉၶႃႈ။ 096 9988715။ ဢၼ်ၼႆႉၵေႃႈ ၶႅမ်ႉ ၶႅမ်ႉယဝ်ႉၶႃႈ ၼႃႇ ၶႅမ်ႉယဝ်ႉ ၶႅမ်ႉ ၸိူင်ႉၼႆၼႃႇ။ 062 974 8896 ၶႅမ်ႉယဝ်ႉၶႃႈ။ ပေႃးသူၸဝ်ႈမီး ပႅတ်ႇသွင်တူဝ် ၶႂ်ႈယူႇတီႈလႂ်ၵေႃႈယူႇဢႃႉ။ ၵူၼ်းဢၼ်မီးပႅတ်ႇသွင်တူဝ်ၼၼ်ႉ လႆႈသိုဝ်ႉသူၼ် လႆႈသိုဝ်ႉၼႃး လႆႈသိုဝ်ႉၵႃး လႆႈသိုဝ်ႉႁိူၼ်း ဢွၼ်တၢင်းပိူၼ်ႈ။ ပေႃးသူပဵၼ်တႆးၵေႃႉၵၼ် ယူႇၸွမ်းၵၼ် မႃးယူႇႁႃငိုၼ်း 6 ပီ ယူႇၸွမ်းၵၼ် 6 ပီ ၵေႃႉၼိုင်ႈၸႂ်ႉ မၼ်းမီးပႅတ်ႇသေတူဝ် မၢႆၽူင်းမၼ်းမီးပႅတ်ႇသေတူဝ် ၵေႃႉၼိုင်ႈသမ်ႉမီးပႅတ်ႇသွင်တူဝ်သၢမ်တူဝ် ယူႇၸွမ်းၵၼ် ၶၢဝ်းတၢင်း 6 ပီ ႁႃငိုၼ်းၸွမ်းၵၼ် ယူႇၸွမ်းၵၼ် ပေႃးတဵမ် 6 ပီယဝ်ႉၼႃႇ ၵူၼ်းၵေႃႉမီးပႅတ်ႇသွင်တူဝ်ၼၼ်ႉ ၵႂႃႇသိုဝ်ႉသူၼ် ၵႂႃႇသိုဝ်ႉၼႃး ၵႂႃႇသိုဝ်ႉၵႃး ၵႂႃႇသိုဝ်ႉႁိူၼ်း ၵႂႃႇသိုဝ်ႉသူၼ်ဢႃႉ။ ၵူၼ်းဢၼ်တီႈပႅတ်ႇမၼ်းမီးသေတူဝ်ၼၼ်ႉ မီးယူႇငိုၼ်းၵေႃႈ မီးၵိၼ်မီးၸႂ်ႉ တႄႇမၼ်းၵေႃႈ ၵႃးၵေႃႈဢမ်ႇလႆႈသိုဝ်ႉ ၼႃးၵေႃႈဢမ်ႇလႆႈသိုဝ်ႉ သူၼ်ၵေႃႈဢမ်ႇလႆႈသိုဝ်ႉ ႁိူၼ်းၵေႃႈဢမ်ႇၸူႉလႆႈသိုဝ်ႉ ယၢပ်ႇပႅတ်ႈ။ 094 875 9478။ ၵေႃႈၼႆႉၼႆႉ မီးသွင်တီႈၵမ်းလဵဝ် 87 ၵေႃႈမီး 78 ၵေႃႈမီး။ ၸိုဝ်ႈဝႃႈႁိုဝ်ၼႆ โชคที่พี่ ဢမ်ႇၸႂ်ႈႁႃႉ โชคดีที่มีเธอ ฮัก ၼႃႇ။ ပွင်ႇဝႃႈ ၵေႃႉၼႆႉတႄႉ မၼ်းသဵၵ်ႈၶျႃႇၼႃႇ၊ မၼ်းသဵၵ်ႈၶျႃႇဝႃႈ၊ သဵၵ်ႈၶျႃႇၼႆႉ သဵၵ်ႈၶျႃႇဝႃႈၼေႃႈ၊ မၼ်းတိုၼ်းတေမီးငိုၼ်း၊ မၼ်းတိုၼ်းတေလႆႈသိုဝ်ႉသူၼ် သိုဝ်ႉၼႃး သိုဝ်ႉၵႃး သိုဝ်ႉႁိူၼ်းၼႃႇ၊ မၼ်းတိုၼ်းတေလႆႈသိုဝ်ႉ။ ၶၢဝ်းတၢင်း 6 ပီ ယႃႇပေယႃႉၼႃႇ၊ ယႃႇပေလႅၵ်ႈၼႃႇ။ ၸႂ်ႉၼႄႇ ထူဝ်းၵေႃႈၼႆႉ၊ လဵၼ်ႈၾဵတ်ႉ လဵၼ်ႈလၢႆးၵေႃႈၼႆႉ၊ ႁဵတ်းၼမ်ႉဝတ်းၵေႃႈၼႆႉၼႃႇ၊ ၸႂ်ႉဢၼ်လဵဝ်ၼႆႉ။ ၸႂ်ႉၼမ်ၼမ် ထူဝ်းၼမ်ၼမ်၊ ၸႂ်ႉၼမ်ၼမ် ထူဝ်းၼမ်ၼမ်၊ ထူဝ်းဢွၵ်ႇၼမ်ၼမ်။ ပေႃးသူၸႂ်ႉၼမ်ၼမ်ၼႆႉ ႁႅင်းမၼ်းၶိုၼ်ႈဝႆးဢႃႉ၊ လူဝ်ႇၸႂ်ႉၼမ်ၼမ်၊ ၸႂ်ႉၵူႈဝၼ်းၵူႈဝၼ်းၼႃႇ။ ၵေႃႉၼႆႉလႄႈ တေပဵၼ်ၵူၼ်းမီးငိုၼ်းၼႃႇ၊ တေလႆႈသိုဝ်ႉသူၼ် ၼႃႇ ထႅင်ႈ 6 ပီၼႆႉ ၶၢဝ်းတၢင်း 6 ပီၼႆႉ တေလႆႈသိုဝ်ႉသူၼ် သိုဝ်ႉသူၼ်ယဝ်ႉၵေႃႈ သိုဝ်ႉၼႃး သိုဝ်ႉၵႃး သိုဝ်ႉမဵဝ်းဢၼ်ၵႃႈယႂ်ႇၶၼ်လူင်ၼႃႇ။ ပေႃးမီး 78 87 ၼႃႇ 89 98 86 68 ပေႃးမီးၸိူင်ႉၼႆၼႃႇ သူၸဝ်ႈတေႁၼ်ဢၵျူဝ်းၵူၺ်း။ ၸႂ်ႉၵႂႃႇတႃႉ ၶၢဝ်းတၢင်း 6 ပီၼႆႉ သူၸဝ်ႈႁၼ်ဢၵျူဝ်း ဢမ်ႇလူဝ်ႇဢုပ်ႇၼမ် ဢမ်ႇလူဝ်ႇလၢတ်ႈၼမ် မၼ်းတေႁၼ်မႃးၵေႃႉလဵဝ်မၼ်း။ သူပႂ်ႉတူၺ်းဢဝ်လႃႈၼႃႇ တိုၼ်းလီတႄႉတႄႉၼႃႇ။ 0991389065 ၼႃႇ။ ဢၼ်ၼႆႉၼႆႉ 06 ၼႆႉတႄႉ ပိူၼ်ႈၸႂ်ႉၵမ်းလဵဝ် 06 ၼႆႉ 06 ၼႆႉ မၼ်းလီ 1331 ၼႃႇ မၼ်းလီ ဢၼ်ၼႆႉ ႁႃမႂ်ႇၼႃႇ။ 0812891542 လုင်းသြႃႇၶဝ်ၶႃႈ ယွၼ်းတူၺ်းဝိူဝ်းထူဝ်းပၼ်ဢိတ်းၼိုင်ႈၶႃႈ ၸွင်ႇမၼ်းလီၶႃႈႁႃႉ။ 1881 ၺႃးပႅတ်ႉၺႃးလႅၼ် 1221 တၢင်းႁၵ်ႉဢမ်ႇမီး တၢင်းႁၵ်ႉဢမ်ႇလီ ၼေႃႈ။ မၼ်းပဵၼ်ၸိူင်ႉၼၼ်။ ႁႃမႂ်ႇၶႃႈ ဢေႃႈ ႁႃမႂ်ႇ ႁႃဢၼ်ၶႅမ်ႉၶႅမ်ႉ ႁႃဢၼ်လီလီ ပေႃးၶတ်းၸႂ်ၼႆ တိုၼ်းလႆႈဢၼ်လီမၼ်းၼႃႇ။ ၶတ်းၸႂ်ႁႃ ၶတ်းၸႂ်ႁႃ ပေႃးၶတ်းၸႂ်ႁႃၼႆ မၼ်းတိုၼ်းလႆႈ။ 0863421590 ၵူၼ်းၵေႃႉၼႆႉ မၼ်းမီး 21 12 21 တၢင်းႁၵ်ႉၼၼ်ႉလႄႈ ၼႃႇ။ လႄႈၵေႃႈ သုၼ်မီးတင်းပၢႆၼႃႇ ငိုၼ်းႁူဝ်ႉၼႃႇ။ 0628715639 ၼႃႇ ၶႅမ်ႉမႃးၶႃႈ 287 ၼႃႇ 287 56639 ၼႃႇ လီၼႃႇ လီဢႃႇ။ မၢႆၽူင်းၶႃႈလူး ၸွင်ႇလီႁႃႉ ပေႃႈသြႃႇလူင်။ 0945865687 ၼႃႇ။ လႆႈဢႃႇၶႃႈ လႆႈဢႃႇ ၸႂ်ႈလႄႈ ၸႂ်ႈၼႆႉ 0949387751 ၼႃႇ။ ဢၼ်ၼႆႉတႄႉ လူဝ်ႇလႅၵ်ႈမႂ်ႇ ပေႃးမီးငိုၼ်းၵေႃႈ ႁႃမႂ်ႇၼႃႇ။ မၼ်းမီးငိုၼ်းႁဵတ်းတူဝ်ၼႆႉၼႃႇ မၼ်းတူဝ်ဢၼ်တေမီးငိုၼ်းမၼ်းၼႆႉ မၼ်းပႃးသေ မၼ်းမီးငိုၼ်းၼႃႇ တူဝ်ငိုၼ်းမၼ်းပႃးၼႃႇ။ 0622844265 ၶႅမ်ႉဢဝ်ၶႃႈ။ 0626506346 ၼႃႇ မီး 06 ၶႃႈ။ ပေႃးမီး 06 ၼႆႉ မၼ်းပႆႇလီၶႃႈ ႁႃမႂ်ႇၶႃႈၼေႃႈ။ 0949382332 ဢဝ်ၶႃႈ ၸႂ်ႈလႄႈၶႃႈ။ 0654747535 မၼ်းပႃးတူဝ်ငိုၼ်းၶႃႈ မၼ်းပႃးတူဝ်ငိုၼ်း ႁႃဢၼ်တူဝ် ႁႃမႂ်ႇၼႃႇ ႁႃမႂ်ႇ။ လိူၵ်ႈဢၼ်တူဝ်မီးငိုၼ်းမႃးၸႂ်ႉၶႃႈ။ 0898789168၊ 0898789168။ ႁႃႉ ၵေႃႉၼႆႉၼႆႉ ၶႅမ်ႉတႄႉတႄႉၼႃႇ လီတႄႉတႄႉၶႃႈ။ လီတႄႉတႄႉ ၶႅမ်ႉတႄႉတႄႉ ၵႃႈၵေႃႈၵႃႈတႄႉတႄႉ မၢႆၽူင်းၸိူဝ်းၼႆႉၼႆႉ ၵႃႈၼႃႇ။ ႁဝ်းၶႃႈၵေႃႈ ၶဝ်ႈတူၺ်းၼႆႉ ဢၢၼ်ႇသႅၼ်ၼေႃႈ ၵႃႈတႄႉတႄႉၼႃႇ ၵႃႈၶၼ်ဢၢၼ်ႇသႅၼ်။ 0891624789 ဢၼ်ၼၼ်ႉလီၶႃႈ။ 0629785992 ဢၼ်ၼႆႉၵေႃႈ ၸႂ်ႉလႆႈၶႃႈ။ 0949168963 ၼႃႇ ဢၼ်ၼၼ်ႉၵေႃႈ ၶႅမ်ႉဢဝ်ၶႃႈၼႃႇ ၶႅမ်ႉဢဝ်ၶႃႈ။ 0979386653၊ 0888539955 ၸႂ်ႉလႆႈၶႃႈ။ ယူႇတီႈလႂ်ၶႃႈ ပေႃႈသြႃႇ။ ယူႇၵဵင်းမႆႇၶႃႈ၊ ယူႇမိူင်းၵဵင်းမႆႇၶႃႈၼႃႇ၊ ယူႇတီႈမိူင်းၵဵင်းမႆႇၶႃႈ။ သင်ႁၵ်ႉၵိုမ်း တိုၼ်းလိုမ်းယၢပ်ႇ။ 0993891719 ၼႃႇ။ လႆႈၶႃႈ ၸႂ်ႉလႆႈ။ 0633722832 ၼႃႇ။ 3773 ၼႆႉ ၺႃးၽေးၼႃႇ။ 3773 ၼႆႉ ၺႃးၽေး ၺႃးၽေး။ 7227 ၼႆႉ ၽၢၼ်ငိုၼ်းၼႃႇ။ ဢၼ်ၼႆႉ မၼ်းလီ ဢဝ်ပႅတ်ႈႁႂ်ႈမၼ်းလီ။ တူၺ်းပၼ်မၢႆၽူင်းၶႃႈ ၸွင်ႇလီၶႃႈ လုင်းသလႃႇ၊ ၸွင်ႇမၼ်းလီၶႃႈ ၸွင်ႇမီးငိုၼ်းၶႃႈ။ 0654973899 ၼႃႇ။ ဢဝ်လႅၵ်ႈမႂ်ႇၼႃႇ ႁႃမႂ်ႇ။ ပေႃးဝႃႈမီး 7337 ၼႆႉ ပိူၼ်ႈၸႂ်ႉ၊ 7337 ၼႆႉ ပိူၼ်ႈၸႂ်ႉ တုၵ်ႉၶၼႃႇ။ တုၵ်ႉၶၵေႃႈတုၵ်ႉၶ ႁိူဝ်ႉၵေႃႈႁိူဝ်ႉ ယၢပ်ႇၵေႃႈယၢပ်ႇ ငိုၼ်းၶမ်းၵေႃႈမီး ယေႃးၵႃႇၵေႃႈမီး ၽေးၵေႃႈမီးၼႃႇ မီးၽေး မီးယေႃးၵႃႇ ပိူၼ်ႈၸႂ်ႉၶႃႈ။ 7337 ၼႆႉ မၼ်းလီ ဢဝ်ပႅတ်ႈႁႂ်ႈၵေႃႈ ႁႃမႂ်ႇၶႃႈ။ 0642689953 ၼႃႇ။ လႆႈၶႃႈ ၸႂ်ႉလႆႈ။ 0989878789 345။ သတိၼႃႇ ပေႃးမီး 3443 ၼႆႉ သတိ ၵႆႉၵႆႉၵိၼ်ၼမ်ႉၼမ်ၼမ် ပေႃးလၢတ်ႈၵႂၢမ်းၵေႃႈ သတိ ယႃႇပေလၢတ်ႈ ၸရိူဝ်ႇၸရႃႇ။ မီးၵူၼ်းၵႆႉဝႃႈ ပေႃးဢုပ်ႇၵၼ်ၼႆႉၼႃႇ လူႉယွၼ်ႉသင်ဢႃႈၼႃႇ လူႉယွၼ်ႉသူပ်းဢိူဝ်ႈၼႃႇ ပႅတ်ႈၵၼ်ယွၼ်ႉသင်ဢႃႈ ပႅတ်ႈၵၼ်ယွၼ်ႉသူပ်းဢိူဝ်ႈၼႃႇ ႁဵတ်းသင်သူဢမ်ႇဢုပ်ႇၵၼ်လႆႈလႃႇၼႃႇ မၼ်းမေႃလၢတ်ႈဢိူဝ်ႈ ၼၼ်ႉၼႃႇ။ 3443 ၼႆႉ ပိူၼ်ႈဝႃႈၵူၼ်းဢမ်ႇပေႃးမေႃလၢတ်ႈ မၼ်းၸႂ်ႉတေႃးသ ၸႂ်ႉတေႃးသ ၸႂ်ႉမေႃးႁ ၸႂ်ႉမႃႇၼ မႃႇၼဢၼ်ဝႃႈမၼ်းယွမ်းပိူၼ်ႈ တေႃးသဢၼ်ဝႃႈၸႂ်လိူတ်ႇၸႂ်မႆႈ တေႃးသမေႃးႁ တေႃးသၼႆႉမၼ်းယွမ်းပိူၼ်ႈ မေႃးႁဢၼ်ဝႃႈႁမ်ႉ လပ်းသိင်ႇ ဢမ်ႇဝူၼ်ႉၼႃႈဝူၼ်ႉလင် ဢမ်ႇဝူၼ်ႉသီႇဝူၼ်ႉႁႃႈ လႃႈလီႈလၢတ်ႈ လႃႈလီႈႁဵတ်း ၸိူင်ႉၼၼ်ၼႃႇ ပိူၼ်ႈႁွင်ႉတေႃးသမေႃးႁ။ မႃႇၼဢၼ်ဝႃႈသမ်ႉ မၼ်းယွမ်းပိူၼ်ႈ ၼၼ်ႉၼႃႇ။ 3443 ၼႆႉ ၽႂ်မီး ၽႂ်ၸႂ်ႉ ၵေႃႈသတိၼႃႇ ဢၼ်လုင်းသြႃႇဝႃႈၼႆႉ။ 088840454 ၼႃႇ။ 8 မၼ်းလႆႈၶႅမ်ႉဢႃႈ ၵေႃႈမီး 0 ၼႆႉ မၼ်းပႆႇၶႅမ်ႉ။ ႁႃမႂ်ႇၶႃႈ ႁႃမႂ်ႇ။ ပေႃးၵႂႃႇသိုဝ်ႉမၢႆၾူၼ်းၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်း။ 0891624789 ဢၼ်ၼႆႉလီၶႃႈ။ 0937034248 တူၺ်းပၼ်ၽွင်ႈၶႃႈ ၸဝ်ႈသြႃႇ။ မၼ်းလီၶႃႈ လုၵ်ႈဢိူၺ်း မၼ်းလီၶႃႈ ဢဝ်ပႅတ်ႈႁႂ်ႈ။ 3773 ၵေႃႈဢမ်ႇလီ၊ 7007 ၵေႃႈဢမ်ႇလီ၊ 0330 ၵေႃႈဢမ်ႇလီ၊ 3443 ၵေႃႈဢမ်ႇလီ။ မၼ်းဢမ်ႇလီၶႃႈ ဢဝ်ပႅတ်ႈ။ ၸူမ်းယႂ်ႇယႂ်ႇၼမ်ၼမ်ၶႃႈ၊ ၸူမ်းယႂ်ႇယႂ်ႇၼမ်ၼမ်ၶႃႈ တီႈတူၺ်းပၼ်။ 0993891719။ ပေႃးႁၼ် 17 ၼႆ ၶုၵ်းၸႂ်လႆႈ ပီႈၼွင်ႉ။ ၵူၼ်းဢၼ်ၵျိူၵ်ႈ 1771 ၼႆႉ ပဵၼ်မိူင်းၵျႃႇပၢၼ်ႇ။ ၵူၼ်းမိူင်းၵျႃႇပၢၼ်ႇၼႆႉ ပေႃးၽႂ်မီး 1771 ၼႆႉ ႁဵတ်းၵၢၼ်ၵႄႈ ႁဵတ်းၵၢၼ်ၵႆႉ ပိူၼ်ႈၵျိူၵ်ႈၼႃႇ ၼႃႇ ပိူၼ်ႈၵျိူၵ်ႈ 1771 ၼႃႇ မိူင်းၵျႃႇပၢၼ်ႇၼႃႇ။ သမ်ႉ မိူင်းသိင်ႇၵပူဝ်ႇၼႃႇ မိူင်းသိင်ႇၵပူဝ်ႇ မိူင်းသိင်ႇၵပူဝ်ႇၼႆႉၵေႃႈ ၵျိူၵ်ႈ 1771 ၵျိူၵ်ႈတႄႉတႄႉၼႃႇ 1771 ၼႆႉ ၶဝ်ၵျိူၵ်ႈၼႃႇ။ ပေႃးပဵၼ်မိူင်းၶႄႇၼႆႉ ၶဝ်သမ်ႉၵျိူၵ်ႈ 168 ၼႃႇ မိူင်းၶႄႇၼႆႉ 168 ၼႆႉ ၶဝ်ၵျိူၵ်ႈလိူဝ်ပိူၼ်ႈၼႃႇ 168 ၼႃႇ။ ၼိုင်ႈ ပွင်ႇဝႃႈပဵၼ်ထီႉၼိုင်ႈ၊ ႁူၵ်း ပွင်ႇဝႃႈငၢႆႈၵူႈမဵဝ်း၊ ပႅတ်ႇၼႆႉ ပွင်ႇဝႃႈမၢၵ်ႈမီး ပဵၼ်သထေးၼႆဝႃႇ။ ၶဝ်ၵျိူၵ်ႈၼႃႇ 168 ၼႃႇ ၶဝ်ၵျိူၵ်ႈၼႃႇ မိူင်းၶႄႇၼႃႇ။ တီႈမိူင်းထႆးၼႆႉသမ်ႉ 789 289 ၼႃႇ လင်ဝႃႈလင်ဢႃႉၼေႃႈ။ ၽႂ်ၵေႃႈႁႃၸႂ်ႉ။ 0833206195 ၼႃႇ။ ဢၼ်ၼႆႉၵေႃႈ မၼ်းမီး 2002 ၵေႃႈဢမ်ႇလီ၊ 6006 ၵေႃႈဢမ်ႇလီ၊ ဢဝ်ပႅတ်ႈႁႂ်ႈၼႃႇ။ 0989435982 ၼႃႇ။ ပေႃးမီး 4334 ၼႆႉၵေႃႈ ဝႆႉသတိ လွင်ႈလၢတ်ႈလွင်ႈၸႃၼႃႇ။ ၵူၺ်းၵႃႈ မီးပႃးႁႃႈၵေႃႈလီယူႇၼႃႇ၊ 345 ႁႃႈၶိုၼ်ႈမႃးထိင်းၶိုၼ်း၊ ႁႃႈၼႆႉပဵၼ်ပလိၵ်ႈၼႃႇ၊ ႁႃႈၼႆႉပဵၼ်ပလိၵ်ႈ။ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ဝဵၵ်ႇၼႃႇ။ ပေႃးမႃးၶီႇလူတ်ႉၶိူင်ႈၼႆႉ တူၺ်းဝဵၵ်ႇလီလီ တွင်းဝဵၵ်ႇလီၼႆႉ၊ ပေႃးဝဵၵ်ႇလီ ၸွတ်ႇၵႃႈလႂ်ၵေႃႈလႆႈ ၼႃႇ။ ပေႃးၵႂၢမ်းထႆး ပေႃးၵႂၢမ်းတႆးၼႆႉ ပေႃးၵူၼ်းၼႂ်းမိူင်းတႆးၼႆႉ ပေႃးမႃးတေႁေႃႈၵႃးၵေႃႈ ၺႃးပလိၵ်ႈလီလီၼႃႇ၊ ပေႃးလူင်းလွႆ ၵႂႃႇတၢင်းလႂ်ၵေႃႈတူၺ်း ပလိၵ်ႈၸွင်ႇလီ၊ ပေႃးပလိၵ်ႈလီၵေႃႈ လူင်းလွႆၵေႃႈ ဢမ်ႇလႆႈၵူဝ်ၼႃႇ။ လေႃႉၼႆႉၵေႃႈ ပိူၼ်ႈသႂ်ႇပလိၵ်ႈၼႃႇ၊ မိူဝ်ႈႁဝ်းၵေႃႈလဵၵ်ႉ ပိူၼ်ႈႁေႃႈလေႃႉဝူဝ်းၼႃႇ၊ ပေႃးတေလူင်းလွႆၼႆႉ ပိူၼ်ႈႁဵတ်းပလိၵ်ႈႁေ ပလိၵ်ႈလေႃႉ လေႃႉဝူဝ်းၼႆႉၼႃႇ၊ မၢၵ်ႇလေႃႉၵိင်ႈလူင်းလွႆဢႃႈၼႆႉ ပိူၼ်ႈႁဵတ်းပလိၵ်ႈသႂ်ႇ၊ ပိူၼ်ႈဢဝ်တုမ်မႆႉသႂ်ႇႁေ ဢဝ်ၶႅပ်းတိၼ်ပွတ်ႇၽူႈမႃးတွၵ်ႇသႂ်ႇ မႆႉၼႃးတွၵ်ႇသႂ်ႇတီႈမႆႉၶိုၼ်း မၼ်းလႅၼ်ႈၶႃႈ။ မၢၵ်ႇလေႃႉလူင်းလွႆၵေႃႈ လူင်းလွႆးလွႆး ၼၼ်ႉႁႃႉ ပိူၼ်ႈႁွင်ႉပလိၵ်ႈ။ ပလိၵ်ႈ ၼႂ်းမၢႆၽူင်းၼႆႉသမ်ႉ ပဵၼ်တူဝ်ႁႃႈၼႃႇ၊ တူဝ်ႁႃႈ။ ပေႃးမီးတူဝ်ႁႃႈၼႆႉ ပိူၼ်ႈႁွင်ႉဝႃႈ ပလိၵ်ႈ၊ မီးပလိၵ်ႈ။ ထႅင်ႈမဵဝ်း ထႅင်ႈၶေႃႈၵေႃႈ ပိူၼ်ႈဝႃႈ ပေႃးၽႂ်မီးတူဝ်ႁႃႈၼႆႉ လီၼႃႇ၊ မီးသတိပိင်ႇၺႃႇ၊ ပဵၼ်ၵူၼ်းမီးသတိ သတိပိင်ႇၺႃႇ။ တူဝ်ႁႃႈၼႆႉၼႃႇ တူဝ်ႁႃႈတူဝ်လဵဝ်ၼႆႉ တီႈပွင်ႇဝႃႈ မီးသတိ၊ မီးသတိ မီးပိင်ႇၺႃႇၼႃႇ၊ သတိပိင်ႇၺႃႇ၊ ပဵၼ်ၵူၼ်းမီးသတိ ပဵၼ်ၵူၼ်းမီးပိင်ႇၺႃႇ၊ ပဵၼ်ၵူၼ်းၸႂ်ၼိမ် ပဵၼ်ၵူၼ်းၸႂ်လီ ပဵၼ်ၵူၼ်းမီးတၢင်းႁူႉၼႃႇ။ ႁႃႈၼႆႉၼႃႇ လီမီးၵူႈၵေႃႉ ႁႃႈၼႆႉ။ မီးတူဝ်ႁႃႈၼႆႉ မီးသတိၼႃႇ။ 0818253925 ၼႃႇ။ ပေႃးမီး 8118 ၼႆႉၵေႃႈ ဝႆႉသတိၼႃႇ။ ၼႂ်းဢၵျူဝ်းႁေႃးၼႆႉ ပိူၼ်ႈဝႃႈ ၸၢင်ႈၺႃးပိူၼ်ႈလႅၼ်ပိူၼ်ႈၵဝ်း၊ ၸၢင်ႈၺႃးပိူၼ်ႈၵူတ်ႉႁဝ်း လႅၼ်ႁဝ်း လိင်ႇႁဝ်း ၵဝ်းႁဝ်းၼႃႇ ၸၢင်ႈလႆႈလူႉလႆႈသုမ်း မႃးလူၺ်ႈ ၸွမ်းၼင်ႇၵၢၼ်ပိူၼ်ႈပႅတ်ႉပိူၼ်ႈလႅၼ် 1881 ၼႆႉ ၸိူင်ႉၼၼ် ဝႆႉသတိၼႃႇ။ 094-916-8963 ၼႃႇ။ ၵေႃႉၼႆႉၼႆႉ ၶႅမ်ႉတီႈလႂ်ၼႆႉ မၼ်းၶႅမ်ႉ 168963 ၼႃႇ။ မၼ်းၶႅမ်ႉတင်းမူတ်းၼႃႇ ၶႅမ်ႉတင်းမူတ်း 9168963 168 ၼၼ်ႉၵေႃႈ သထေးၼႃႇ 689 ၼႃႇ 89 ၼႆႉပဵၼ်ၸဝ်ႈထွတ်ႈၸဝ်ႈမျၢတ်ႈ ပႂ်ႉပႃးပၼ်ၼႃႇ။ 96 ၵေႃႈလႆႈငိုၼ်းငၢႆႈ 63 ၼႆႉ မဵတ်ႉတႃႇလီ မဵတ်ႉတႃႇလီၼႃႇ 63 ၼႆႉ တၢင်းႁၵ်ႉလီ မဵတ်ႉတႃႇလီ ႁႃငိုၼ်းလႅတ်းၼႃႇ။ 065-668-5146 ၶႅမ်ႉမႃးၶႃႈ။ 065-489-7899 ၶႅမ်ႉၵႄႈ ၶႅမ်ႉၵႄႈ ၶႅမ်ႉၵႄႈ။ ဢေႃႈ ၶႅမ်ႉၵႄႈ လီတႄႉတႄႉၶႃႈ။ 063-486-9144 ၼႆႉၵေႃႈၶႅမ်ႉ 094-689-7892 ဢၼ်ၼႆႉၵေႃႈၶႅမ်ႉမႃးၶႃႈ။ မႂ်ႇသုင်ၶႃႈ ပေႃႈသြႃႇ ယွၼ်းထၢမ်ပွၵ်ႈၼိုင်ႈ ဢမ်ႇပေႃးလိုမ်းၸႂ် ၶႂ်ႈထၢမ်ထႅင်ႈပွၵ်ႈထီႉသွင်။ 099-383-8611 လီၶႃႈ။ 993 ၼႆႉ ၵႆႉၵႆႉပွၵ်ႈထီႇ ၵမ်းၼႆႉႁႅမ် 38 ၼႆႉ ပဵၼ်ၵူၼ်းဢွၵ်ႇႁႅင်း ၵူၼ်းလဵၼ်ႈႁႅင်း ၵူၼ်းပိတ်ႉမၢၵ်ႇၼင်မူၼ်း ၵူၼ်းလဵၼ်ႈၶူၼ်ၵႆႇ ၵူၼ်းတီမူၺ်းၵၼ် ၸိူဝ်းၼႆႉ ၵူၼ်းဢၼ်ဢွၵ်ႇႁႅင်းၼႆႉ ပိူၼ်ႈၸႂ်ႉ 38 ပေႃးမီး 38 ၼႆႉ ဢွၵ်ႇႁႅင်းၼႃႇ။ တူဝ်ၶိင်းၵႅၼ်ႇၶႅင်ၼၼ်ႉၼႃႇၼေႃႈ။ လႄႈၵေႃႈ 86 ၼႆႉၵေႃႈ လႆႈငိုၼ်းငၢႆႈ လႆႈငိုၼ်းလီ။ 11 ယူႇတၢင်းပၢႆၼႆႉ ပေႃးပဵၼ် 11 ယူႇတၢင်းပၢႆၼႆႉ လႆႈဝႆႉၸႂ်ၼိမ် လႆႈဝႆႉၸႂ်သမႃႇထိလီၵႄႈ။ ဢၵျူဝ်းႁေႃးၼႆႉ ပိူၼ်ႈဝႃႈ မိူၼ်ၼူၽႆးၼႆဝႃႇ မိူၼ်ၼူၽႆး။ ၼူၽႆးၼႆႉ ပေႃးၶိုၼ်ႈၼႆ ဝႆးၼႃႇ သတ်းသတ်းသတ်း ၶိုၼ်ႈၵႂႃႇ။ ပေႃးယၢမ်းသဵင်ဢမ်ႇတူၵ်းမႃး ပိုၵ်းၼႆၶိုၼ်း။ တီႈပွင်ႇၵေႃႈဝႃႈ ၵူၼ်းၸႂ်ႉ 11 ဝႆႉတၢင်းပၢႆၼႆႉ ၵၢၼ်မၢၵ်ႈမီးၼႆႉ ပေႃးၶိုၼ်ႈၵေႃႈၶိုၼ်ႈဝႆးၼႃႇ ၶိုၼ်ႈမိူၼ်ၼင်ႇၼူၽႆး။ ၵူၺ်းၵႃႈ ပေႃးတူၵ်းဢဝ်ၼႆၵေႃႈ တူၵ်းဝႆးၼႃႇ။ မိူဝ်ႈတူၵ်းၼၼ်ႉၼႃႇ ၵူၼ်းႁဝ်းလူဝ်ႇလႆႈမီးသတိၼႃႇ လူဝ်ႇလႆႈဝႆႉၸႂ်မီးသတိ သတိလီ သမႃႇထိလီၼႃႇ။ ႁႃထႅင်ႈပိူဝ်ႇ ႁႂ်ႈမီးတူဝ်ႁႃႈ။ ဢၼ်ၼႆႉ ၼႂ်းပိူဝ်ႇၼႆႉ တင်းပိူဝ်ႇၼႆႉ မၼ်းမီးတူဝ်ႁႃႈႁႂ်ႈတူဝ် တင်း 10 တူဝ်ၼႆႉ တမ်းပႃးတူဝ်ႁႃႈ လူဝ်ႇလႆႈပႃးတူဝ်ႁႃႈတူဝ်ၼိုင်ႈ။ မီးၵႃႈလႂ်ၵေႃႈလႆႈ ပေႃးမီးတူဝ်ႁႃႈၼႆ ပွင်ႇဝႃႈ မီးသတိ မီးပိင်ႇၺႃႇၼႃႇ။ ၸွင်ႇမီးငိုၼ်း မီးလႃႈ မၢႆၽူင်းမီးၵႃႈလႂ် 063-511-6864 ၵေႃႈလီၶႃႈ။ ၵေႃႈ 065-698-1875၊ 096-836-8945 ၼႃႇ။ ဢၼ် 068-836-8945 ဢၼ်ၼႆႉလီ လီ။ 065-689-81875 ဢၼ်ၼႆႉတႄႉဢမ်ႇလီ။ မၼ်းမီး 8118 ၼႆႉ 8118 ၼႆႉ မၼ်းလႆႈသတိ လွင်ႈပိူၼ်ႈဢမ်ႇယူဝ်း ဢမ်ႇသိုဝ်ႈတေႃႇႁဝ်းၼႃႇ ယႃႇပေၸႂ်ႉ ဢဝ်ပႅတ်ႈႁႂ်ႈလႃႈၼႃႇ။ ဢဝ်ၵေႃႈ ၸႂ်ႉဢၼ်လဵဝ်ၵေႃႈလႆႈလႃႈ။ ၸႂ်ႉဢၼ်လဵဝ်ၵေႃႈ မၼ်းၵေႃႈလီဢႃႈၶႃႈ။ ၸႂ်ႉဢၼ်လဵဝ်ၵေႃႈ ၸႂ်ႉ 096-836-8945 ၼႆႉ ၸႂ်ႉဢၼ်လဵဝ်ၵေႃႈလႆႈၶႃႈ။ ဢၼ်ၼႆႉတႄႉ မၼ်းမီး 45၊ ပေႃးမီး 45 ၼႆႉ မီးသတိၼႃႇ ပဵၼ်ၵူၼ်းမီးပိၺ်ႇၺႃႇ။ ပေႃးမီးပိၺ်ႇၺႃႇ မီးသတိၼႆႉ လွင်ႈသင်ပေႃႇမႃးၵေႃႈ ၸႂ်ဢမ်ႇပိူင်ႈ ၵွပ်ႈပိူဝ်ႈမီးသတိၼႃႇ။ သတိ ဝီႇရိယၼႃႇ၊ ၵူၼ်းတႆးပိူၼ်ႈဝႃႈ မီးသတိ ဝီႇရိယၼႃႇ၊ ၵူၼ်းထႆးၼႆႉဝႃႈ သတိပိၺ်ႇၺႃႇၼႃႇ၊ မီးသတိပိၺ်ႇၺႃႇ။ 4554 ၼႆႉ မီးသတိပိၺ်ႇၺႃႇ။ 06982888789 ၶႅမ်ႉၵၼ်ၼေႃႈ။ ပီႈၼွင်ႉၵေႃႉၼႆႉ လႆႈမႃးမၢႆၽူင်း ၶႅမ်ႉမႃး ၶႅမ်ႉမႃး ၶႅမ်ႉတႄႉတႄႉၶႃႈ လီတႄႉတႄႉၶႃႈ။ 099-463-9939 မီးၶႃႈ။ ငိုၼ်းၼမ်ထူၼ်ႈၼေႃႈ။ ငိုၼ်းၼမ်ထူၼ်ႈၼေႃႈ။ 4664 ၵေႃႈငိုၼ်းၼႃႇ၊ 6336 ၵေႃႈငိုၼ်းၼႃႇ၊ 3993 ၵေႃႈပဵၼ်ၵူၼ်းမီးၸိုဝ်ႈသဵင်ၼႃႇ။ လီတႄႉတႄႉၶႃႈၼႆႉ လီတႄႉတႄႉၶႃႈ။ ၸႂ်ႉၼႆႉ ၸႂ်ႉၼႆႉ သပၢႆးၸႂ်ၼႆႉ ၸႂ်ႉလီၼႃႇၶႃႈ။ ၸႂ်ႉၼႆႉ ၶႅမ်ႉမႃးၶႃႈ လီၵူႈမဵဝ်းၶႃႈ။ 062-882-9193 ဢၼ်ၼႆႉၵေႃႈလီၶႃႈ။ 094-359-882 ၼႃႇ ဢၼ်ၼႆႉၵေႃႈလီၶႃႈ ၸႂ်ႉလႄႈ။ 065-489-7899 ဢၼ်ၼႆႉၵေႃႈလီၶႃႈ လီတႄႉတႄႉၶႃႈ လီၵူႈမဵဝ်းၶႃႈ။ 062-871-6115 ဢၼ်ၼႆႉၵေႃႈ ၸႂ်ႉလႆႈၼႃႇ ၸႂ်ႉလႆႈ။ 061-915-4574 ၼႃႇ ဢၼ်ၼႆႉၵေႃႈလႆႈ။ 064-985-1232 ဢၼ်ၼႆႉ 12 ၼႆႉ ပဵၼ်ၸႂ်ႉ 1221 ၼႆႉ မၼ်းပဵၼ်ၵူၼ်းႁူဝ်ၸႂ်ၼႃႇ ၵူၼ်းႁူဝ်ၸႂ်ၼႃႇ ပိူၼ်ႈဝႃႈၵူၼ်းယွင်ႇၼၼ်ႉၼႃႇ ၵႂၢမ်းတႆးဝႃႈၵူၼ်းယွင်ႇ ႁဵတ်းၵေႃႈဢမ်ႇလႆႈၵႃႈ 1221 ၼႆႉ ၼိုင်ႈဝၼ်း ပဵၼ်ဝႆႉသွင်မဵဝ်း ၸႂ်မၼ်းမီး လွင်ႈမၼ်ႈၵိုမ်းမၼ်းမီး ၸႂ်လႅၵ်ႈလၢႆႈ ၵမ်းမဵဝ်း ၵမ်းမဵဝ်းၼႆႉ 1221 ၼႆႉ ပိူၼ်ႈၸႂ်ႉၶႃႈ။ ဢဝ်ပႅတ်ႈႁႂ်ႈၼႃႇ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇ 094-509-9437 ၼႃႇ ဢၼ်ၼၼ်ႉမၼ်းလီၶႃႈ။ 3773 ၼႆႉမၼ်းလီ ဢဝ်ပႅတ်ႈႁႂ်ႈ။ 099-353-8641 ၼႃႇ။ ၸႂ်ႈလႄႈၶႃႈၼႃႇ။ 062-887-7916 ၼႃႇ လႄႈၶႃႈ။ 063-486-9144 ၼႃႇ ၵေႃႈလႄႈ။ 094-885-0966 ၼႃႇ။ ဢၼ်ၼႆႉ မႂ်ႇသုင်ၶႃႈ တူၺ်းပၼ်ပိူဝ်းထူဝ်းဢိတ်းၼိုင်ႈၶႃႈ။ ၸွင်ႇမၼ်းလီ ၸွင်ႇမၼ်းလီ မၼ်းလီ ၸွင်ႇမီးငိုၼ်း မီးငိုၼ်း မီးငိုၼ်းၶႃႈ။ ဢၼ်ၼႆႉမၼ်းလီ ဢဝ်ပႅတ်ႈႁႂ်ႈ ဢဝ်ပႅတ်ႈႁႂ်ႈၵေႃႈ ႁႃမႂ်ႇ 094-885-0966 ၼႆႉ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉဢၼ်ၼႆႉတႄႉ မၼ်းလီ။ 099-391-1966 ၼႃႇ။ ဢၼ်ၼႆႉ ၶႅမ်ႉၵႅၼ်ႇၼေႃႈ။ ၵေႃႉၼႆႉ မီးၼမ်ႇပၢတ်ႈၽူင်းလီ လီ လီ လီၼႃႇ ၵေႃႉၼႆႉၼႃႇ။ ၼမ်ႇပၢတ်ႈၽူင်းလီၼမ်ၸႃႉ။ 094-225-28784 ၼႃႇ။ ၸႂ်ႈလႄႈၶႃႈ။ 063-151-6846။ 08302776303။ ဢၼ်ၼႆႉဢမ်ႇလီ ဢဝ်ပႅတ်ႈႁေ 2002 ၵေႃႈဢမ်ႇလီ၊ 2772 ၵေႃႈဢမ်ႇလီ၊ 7667 ၵေႃႈဢမ်ႇလီ၊ 0330 ၵေႃႈဢမ်ႇလီ ဢဝ်ပႅတ်ႈႁေၼႃႇ။ 09893465791 ၼႃႇ။ ဢၼ်ၼႆႉၵေႃႈ မၼ်းမီး 3443 ၵေႃႈ သတိၼႃႇ သတိ ဝီႇရိယၼႃႇ လႆႈယူႇ ဢူဝ်ႇၶေႇ ၸႂ်ႉလႆႈယူႇ။ ဢေႃႈၶႃႈ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ။ 0991436438 ၼႃႇ။ ဢၼ်ၼႆႉၵေႃႈ တူဝ်ႁႃႈၵေႃႈ ၸွမ်းပဵၼ်မီးတူဝ်ၼေႃႈ၊ တူဝ်ႁႃႈၵေႃႈမီးၼႃႇ လီမီးတူဝ်ႁႃႈတူဝ်။ 0623844937 ဢၼ်ၼႆႉဢမ်ႇလီ ယႃႇပေၸႂ်ႉ ဢမ်ႇလီ။ 37 ၼႆႉ ဢဝ်ပႅတ်ႈႁေ မီးၽေး 37 ၼႆႉ။ 0992977989 ဢၼ်ၼႆႉလႄႈၶႃႈ ၸႂ်ႉလႄႈ။ 0993538641 ဢၼ်ၼႆႉၵေႃႈလႆႈၶႃႈ။ 0942638998 ၼႃႇ လႆႈယူႇ။ 097929611 ၵေႃႈလႆႈၶႃႈ။ 0993911966 ၼႃႇ။ 09422528 8784၊ 09422528784။ ႁဵတ်းမိူၼ်ၵၼ်လီလီလႄႈ ႁႃမႂ်ႇလႄႈ ပေႃးၶႂ်ႈလႅၼ်ႈၶႅမ်ႉၶႅမ်ႉၵေႃႈ 0943826864 ဢၼ်ၼႆႉလီဢႃႈ။ 0824789974 ဢၼ်ၼႆႉၵေႃႈလႆႈ ၸႂ်ႉလႆႈ။ 0628877961၊ 099436 438 ၼႃႇ ႁႃမႂ်ႇ ႁႂ်ႈမီးတူဝ်ႁႃႈႁႂ်ႈၼေႃႈ။ 0993538641။ 0618434699 ၼႃႇ။ သွင်ၵေႃႉၼႆႉ မၼ်းပႆႇပေႃးၶႅမ်ႉ ႁႃမႂ်ႇ။ 0628344937 ဢၼ်ၼႆႉတႄႉဢမ်ႇလီ ဢဝ်ပႅတ်ႈၵမ်းလဵဝ် ပႅတ်ႈၵမ်းလဵဝ်။ 062496329 လီ။ 06190673 ဢၼ်ၼႆႉဢမ်ႇလီ။ 06 ၵေႃႈဢမ်ႇလီ၊ 67 ၵေႃႈဢမ်ႇလီ၊ 73 ၵေႃႈဢမ်ႇလီ ဢမ်ႇလီၶႃႈ။ 094498 32881 ဢၼ်ၼႆႉၵေႃႈဢမ်ႇလီ။ 0942695522 ၼႃႇ ဢၼ်ၼႆႉလႄႈ။ 09914789715 ဢၼ်ၼႆႉၵေႃႈလႄႈ။ 065698818 ဢၼ်ၼႆႉ မႂ်းၵႆႉထၢမ် ဢဝ်ပႅတ်ႈလႄႈ ယႃႇပေၸႂ်ႉ။ 0654867557 ဢၼ်ၼႆႉမီး 67 ဢဝ်ပႅတ်ႈလႄႈ။ 089 ၵေႃႉၼႆႉၼႆႉ ၶႅမ်ႉၸႃႉၼေႃႈ။ မၼ်းၵေႃႈသိုဝ်ႉလႆႈၼေႃႈ။ ၵႃႈတႄႉၵႃႈဝႃႈၼႆႉ မၢႆၾူၼ်းၸိူဝ်းၼႆႉၵႃႈၼႃႇ ၵႃႈၵႃႈၼႆႉ 0898789168 ၼႃႇ ၵႃႈၼႃႇ။ မၢႆၾူၼ်းၵႃႈ ၵႃႈၵေႃႈၵႃႈ ၶႅမ်ႉၵေႃႈၶႅမ်ႉ လီၵေႃႈလီ။ ပိူၼ်ႈႁွင်ႉဝႃႈ ၵူၼ်းမီး ၵူၼ်းသထေး။ 0625611456 ၼႃႇ ၶႅမ်ႉမႃးၶႃႈ။ 09799314 ဢၼ်ၼႆႉဢမ်ႇလီ။ 0979943140 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 0969988715 မိူဝ်ႈၵႆႈၶဝ်ၵေႃႈထၢမ် ၵမ်းၼႆႉၵေႃႈထၢမ်ၼေႃႈ။ 0624641016 ဢၼ်ၼႆႉၵေႃႈဢမ်ႇလီ ဢဝ်ပႅတ်ႈႁႂ်ႈ။ 086947318 ဢၼ်ၼႆႉၵေႃႈဢမ်ႇလီ ဢဝ်ပႅတ်ႈႁႂ်ႈ။ 0657535495 ၼႃႇ ဢၼ်ၼႆႉတႄႉ မၼ်းမီးငိုၼ်းၼႃႇ။ 090027678 ဢၼ်ၼႆႉၵေႃႈဢမ်ႇလီ ဢဝ်ပႅတ်ႈႁႂ်ႈ။ 0624621016 ဢၼ်ၼႆႉၵေႃႈဢမ်ႇလီ ဢဝ်ပႅတ်ႈႁႂ်ႈ။ 061321 3405 ဢၼ်ၼႆႉၵေႃႈ ဢမ်ႇလီ ဢဝ်ပႅတ်ႈ။ ယွၼ်းတူၺ်းပၼ်ပိူဝ်ႇ ၸွင်ႇလီၶႃႈ လုင်းၸႃႇႁဝ်းၶႃႈ။ ဢမ်ႇလီၶႃႈ ဢမ်ႇလီၶႃႈ ဢဝ်ပႅတ်ႈၼႃႈ။ 061-321-340 ဢဝ်ပႅတ်ႈ။ 096836894 ၼႃႈ လီယူႇ။ 061-752-8987 ဢၼ်ၼႆႉၵေႃႈလီယူႇ။ 094-581-5433 ဢၼ်ၼႆႉဢမ်ႇလီ ဢဝ်ပႅတ်ႈၼႃႈ။ 062-274-4232 ၼႃႈ။ 094-498-32881 ဢၼ်ၼႆႉဢမ်ႇလီၶႃႈ ဢမ်ႇလီ ဢဝ်ပႅတ်ႈ။ 062-749-6329 ဢၼ်ၼႆႉမီး 27 27 ၼႆႉမၼ်းမီးငိုၼ်း။ မႂ်ႇသုင်ၶႃႈ။ 099-269-0855။ ၶႂ်ႈၸႂ်ႉၵေႃႈၸႂ်ႉလႆႈၼႃႈ။ 099-281-5029 ဢၼ်ၼႆႉဢမ်ႇလီ ဢဝ်ပႅတ်ႈ။ 099-354310 ဢၼ်ၼႆႉဢမ်ႇလီ ဢဝ်ပႅတ်ႈၼႃႈ။ 062-739-3613 ဢဝ်ပႅတ်ႈ ဢမ်ႇလီ။ 065-753-5495 ၼႃႈ ဢၼ်ၼႆႉၸႂ်ႉလႆႈ တႄႇဝႃႈဢမ်ႇမီးငိုၼ်း။ 062-869-7898 ၼႃႈ လႆႈၶႃႈ ၸႂ်ႉလႆႈ။ 098-975-69655 ၼႃႈ ၵေႃႈလႆႈ။ 080-459-4700 ၼႆႉ ဢမ်ႇလီၶႃႈ ဢမ်ႇလီၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 085-139-2038 ဢၼ်ၼႆႉၵေႃႈဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼေႃႈ။ 093-168-236 ၼႃႈ ဢၼ်ၼႆႉၵေႃႈဢမ်ႇပႆႇလီၶႃႈ ဢဝ်ပႅတ်ႈႁႂ်ႈ။ 087-726-9864 ဢမ်ႇလီၶႃႈ ဢမ်ႇလီၶႃႈ ဢဝ်ပႅတ်ႈ။ 098-782-9668 ဢၼ်ၼႆႉလႆႈၶႃႈ ၸႂ်ႈလႄႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 098-9756-8842 ၼႃႈ ဢၼ်ၼႆႉၵေႃႈလႆႈ။ 094-721-4783 ဢၼ်ၼႆႉဢမ်ႇလီ ဢဝ်ပႅတ်ႈ။ 0991468292 ဢၼ်ၼႆႉလႄႈၶႃႈ။ 0989756883 2 လဵဝ်ၶႃႈ။ 09313638 236 ဢမ်ႇလီ ဢၼ်ၼႆႉထၢမ်သွင်ၵမ်းဢႃႈ။ မၼ်းမီး 13 ဢႃႈ 1331 ၼႆႉ ပိူၼ်ႈၸႂ်ႉ ယႃႇပေၸႂ်ႉ။ 0949301779 ဢၼ်ၼႆႉၵေႃႈ ဢမ်ႇလီၶႃႈ ဢဝ်ပႅတ်ႈ။ 0979268689 ဢၼ်ၼႆႉလီၶႃႈ။ 0931477828 ၼႃႇ။ ၶႅမ်ႉၶႃႈ ဢမ်ႇလီၶႃႈ။ 0863782086 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈ။ 0808515508 ဢၼ်ၼႆႉၵေႃႈဢမ်ႇလီ ဢဝ်ပႅတ်ႈၼႃႇ။ 0654867957 ဢၼ်ၼႆႉၵေႃႈဢမ်ႇလီ ဢဝ်ပႅတ်ႈ။ 6776 ၼႆႉပိူၼ်ႈၸႂ်ႉ။ 0999293856 ၼႃႇ ၵေႃႈၸႂ်ႉလႆႈၶႃႈ။ 06335988848 ၼႃႇ။ ပဵၼ်ႁိုဝ်ၽွင်ႈၶႃႈ ပဵၼ်ႁိုဝ်ၽွင်ႈၶႃႈၼေႃႈ။ ၶႅမ်ႉၶႃႈ ၶႅမ်ႉ။ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ ႁႃမႂ်ႇ ႁႃမႂ်ႇၶႃႈ။ ႁႃၶႅမ်ႉၶႅမ်ႉ ႁႃလီလီၼေႃႈ။ ၶႅမ်ႉမၼ်းလီ။ 0942869953 ဢၼ်ၼႆႉလႆႈၶႃႈ ၸႂ်ႉလႆႈ။ 0626629269 ဢၼ်ၼႆႉၵေႃႈလီယူႇ။ 091154200 ဢၼ်ၼႆႉဢမ်ႇလီ ဢဝ်ပႅတ်ႈ။ 0989756883 5 ဢၼ်ၼႆႉတေလႆႈယူႇၼႃႇ။ 0635198867 ဢၼ်ၼၼ်ႉဢမ်ႇလီ။ 6776 ၼႆႉ ပိူၼ်ႈၸႂ်ႉၶႃႈၼႃႇ ယႃႇပေၸႂ်ႉ။ 0655026695 8 လီၶႃႈ။ တေဢဝ်သွင် တေဢဝ်သင်ၶႃႈ ႁႂ်ႈမၼ်းပေႃးလီၼေႃႈ။ တူဝ်လီၼႆႉ 2442 ဢၼ်ၼႆႉၵေႃႈလီၶႃႈ။ 2662 ဢၼ်ၼႆႉၵေႃႈလီၶႃႈ။ 2882 ဢၼ်ၼႆႉၵေႃႈလီ။ 9669 ဢၼ်ၼႆႉၵေႃႈလီ။ 5665 ဢၼ်ၼႆႉၵေႃႈလီ။ တူဝ်လီပဵၼ်တူဝ်မီးငိုၼ်းၶႃႈၼေႃႈ။ 424 ၼႃႇ မီးငိုၼ်း၊ 464 ၵေႃႈမီးငိုၼ်းၼႃႇ လီဢႃႈ။ 5665 ဢၼ်ၼႆႉၵေႃႈလီၶႃႈ။ ယဝ်ႉၵေႃႈ 9669 ဢၼ်ၼႆႉၵေႃႈလီၶႃႈ။ 428 ဢၼ်ၼႆႉၵေႃႈ မီးငိုၼ်းၼမ်ၶႃႈ 428 ၼႆႉၼႃႇ။ 428 328 ၸိူဝ်းၼႆႉမီးငိုၼ်းၼမ်။ 4289 ၼႆႉၵေႃႈလႆႈ၊ 6395 ၼႆႉၵေႃႈလႆႈၼႃႇ မီးငိုၼ်းၼမ်ၼႃႇ။ ၸိူင်ႉၼႆၵႂႃႇ တူဝ်ဢၼ်မီးငိုၼ်းၼမ်ၶႃႈၼေႃႈ။ 0945394287။ ဢဝ် ဢၼ်ၼႆႉလီၶႃႈ ဢၼ်ၼႆႉလီၶႃႈ။ 0633427264။ ဢၼ်ၼႆႉမီး 72 ၶႃႈ၊ 7227 ၼႆႉ ပႆႇၶႅမ်ႉၶႃႈ၊ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ 0949355133 ၼႃႇ။ ဢၼ်ၼႆႉမၼ်းပႃးတူဝ်ငိုၼ်းၶႃႈၼႃႇ၊ မၼ်းပႃးတူဝ်ငိုၼ်း၊ ႁႃမႂ်ႇၶႃႈ။ 0650266958။ ဢၼ်ၼႆႉမီး 02 ၶႃႈ၊ ပေႃးမီး 02 20 ၼႆႉ ဢမ်ႇလီၶႃႈ။ ပေႃးႁဝ်းဝႃႈ ပေႃးႁႂ်ႈလီၼႆ ႁႂ်ႈ 0 မီးတူဝ်လဵဝ်ၵူၺ်းၼႃႇ၊ ႁႂ်ႈ 0 မီးတူဝ်လဵဝ်ၵူၺ်း။ ၼႂ်း 10 တူဝ်ၼႆႉ ႁႂ်ႈ 0 မီးတူဝ်လဵဝ်ၵူၺ်းၼႃႇ ႁႂ်ႈလီ။ ၽူင်းမၢၼ်ႈ ၸွင်ႇမီးငိုၼ်းၼႃႇ။ ဢေႃႈ လီၶႃႈ၊ ဢေႃႈ မီးၶႃႈ၊ မီးငိုၼ်းၼေႃႈ။ 9889 ဢၼ်ၼႆႉ မီးဢမ်းၼၢတ်ႈၼႃႇ၊ မီးဢမ်းၼၢတ်ႈ။ ဢၼ် 99 ၼႆႉတႄႉ ပဵၼ်ႁႅင်းဝႆးမၼ်းၼႃႇ။ 95 ဢၼ်ၼႆႉၵေႃႈ လႆႈလၢပ်ႈ။ 878 ၼႆႉ လႆႈငိုၼ်းၼမ်ၼႃႇ၊ 878 ၼႆႉ လႆႈငိုၼ်းၼမ်၊ လႆႈငိုၼ်းၵမ်ႈၼမ်ၶႃႈ။ လီယူႇၶႃႈ။ မီး 0 ၼမ်ၼႃႇၶႃႈ။ ဢေႃႈ 0 ၼမ်ၼႃႇ။ ပေႃးဝႃႈၵႂႃႇသိုဝ်ႉမၢႆၽူင်းၼႆႉ ႁႂ်ႈ 0 မီးတူဝ်လဵဝ်ၵူၺ်းဢေႃႈၼႃႇ။ ဢၼ်ၼႆႉ 0 ၼမ်ၼႃႇၶႃႈ။ ႁႃမႂ်ႇၶႃႈၼႃႇ။ 0 ၼမ်ၼႃႇၶႃႈ။ မၼ်း 065001000750 ၼႆႉ 0 ၼမ်ၼႃႇၼေႃႈ။ 0 ၼႆႉ လူဝ်ႇလႆႈမီးတူဝ်လဵဝ်ၵူၺ်းၶႃႈ။ 0989092613 ၼႃႇ။ ဢၼ်ၼႆႉၵေႃႈ ပႆႇၶႅမ်ႉၶႃႈၼႃႇ၊ ပႆႇၶႅမ်ႉ။ ႁႃမႂ်ႇၶႃႈၼေႃႈ။ 0945071008။ ဢၼ်ၼႆႉၵေႃႈ ပႆႇလီၶႃႈၼႃႇ၊ ပႆႇလီ၊ ႁႃမႂ်ႇၶႃႈၼေႃႈ။ 094176889။ ဢၼ်ၼႆႉၵေႃႈ ဢမ်ႇလီၶႃႈ။ 7667 ၼႆႉ မၼ်းပႆႇလီၶႃႈ၊ ပႆႇလီၶႃႈ။ 0633427264။ ဢၼ်ၼႆႉၵေႃႈ ဢမ်ႇပႆႇလီၶႃႈ။ 7227 ၼႆႉ မၼ်းမီးငိုၼ်းၶႃႈ။ ပေႃးၶႂ်ႈႁူႉလွင်ႈ ၸႂ်ႉမၢႆၽူင်းၼႆႉ လီႁႃႉ ဢမ်ႇလီၼႆ ၸႂ်ႉႁိုင်ႁိုင်ၼႃႇ၊ ၸႂ်ႉႁိုင်ႁိုင်။ ပေႃးၸႂ်ႉႁိုင်ၼႆ ဢၼ်လီၵေႃႈ တေႁၼ်ဢၵျူဝ်းဢၼ်လီ၊ ဢၼ်တီႈဢမ်ႇလီၵေႃႈ တေႁၼ်ဢၵျူဝ်းလွင်ႈဢမ်ႇလီ။ မၼ်းတိုၼ်းႁၼ်ၵူႈၵေႃႉၶႃႈၼႃႇ။ ၵူၺ်းၵႃႈ ၸႂ်ႉႁိုင်ႁိုင် ယႃႇပေလႅၵ်ႈၵႂႃႇလႅၵ်ႈမႃးၶႃႈ။ ပေႃးၵႆႉၵႆႉလႅၵ်ႈတႄႉ မၼ်းဢမ်ႇႁၼ်ဢၵျူဝ်းမၼ်းၼႃႇ။ ယႃႇပေလႅၵ်ႈ၊ ပေႃးၸႂ်ႉၵေႃႈ ယႃႇပေလႅၵ်ႈ၊ ၸႂ်ႉၼၼ်ႉတိၵ်းတိၵ်းၼႃႇ။ ပေႃးဝၢင်းလီၼႆၵေႃႈ လီတႄႉဝႃႈ။ 0944277617။ ဢၼ်ၼႆႉ မၼ်းမီး 76 ၶႃႈ၊ 7667 ၼႆႉ ဢမ်ႇလီ၊ 7227 ၵေႃႈ ဢမ်ႇမီးငိုၼ်းၼေႃႈ။ ဢဝ်မႂ်ႇ ဢဝ်မႂ်ႇ ႁႃမႂ်ႇၶႃႈ။ 0971562565 ၼႃႇ။ ဢၼ်ၼႆႉတႄႉ လီယဝ်ႉၶႃႈ၊ ဢၼ်ၼႆႉလီယဝ်ႉ၊ ၸႂ်ႈယဝ်ႉၶႃႈ။ 0987706004 တႆးမိူင်းၼၢင်း။ ဢၼ်ၼႆႉတႄႉ ႁႃမႂ်ႇၶႃႈၼေႃႈ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ ႁႂ်ႈ 0 မီးတူဝ်လဵဝ်ဝႆႉၶႃႈၼေႃႈ။ 0628715693 ၼႃႇ။ ဢၼ်ၼႆႉ လႆႈၶႃႈ ၸႂ်ႉလႆႈၶႃႈ။ 2882 ၵေႃႈမီးငိုၼ်းၶႃႈ။ 5665 ၼႆႉၵေႃႈမီးငိုၼ်း၊ 63 ၵေႃႈမီးငိုၼ်းၼႃႇ။ ဢၼ်ၼႆႉလီၶႃႈ။ 09913540 ၼႃႇ။ ဢၼ်ၼႆႉမၼ်းလီၶႃႈ ႁႃမႂ်ႇ။ 0991534825 ၼႃႇ။ ဢဝ်ၶႃႈ ပႆႇလီၶႃႈ ပႆႇလီၶႃႈ။ ၵူၺ်းၵႃႈ မၼ်းမီးတူဝ်မီးငိုၼ်းၼႃႇ၊ တူဝ်မီးငိုၼ်းမၼ်းပႃး၊ တူဝ်မီးငိုၼ်းၼႆႉ လူဝ်ႇမီး 9229 ၼႃႇ၊ 9229၊ 2442၊ 2662၊ 2882၊ 3663၊ 3553၊ 3993၊ 4994၊ 4664၊ 4664၊ 4994၊ 5995၊ 5665၊ 6336၊ 6226၊ 6996၊ 7887၊ 9889 ၸိူဝ်းၼၼ်ႉ လူဝ်ႇမီးၸိူဝ်းၼၼ်ႉၼႃႇ။ ဢၼ်ပဵၼ်တူဝ်လီၶႃႈၼေႃႈ၊ တူဝ်လီယဝ်ႉၵေႃႈ မီးငိုၼ်းၶႃႈ။ 088673184 ၼႃႇ။ ဢၼ်ၼႆႉမၼ်းပႆႇလီၶႃႈ။ 6776 ၵေႃႈဢမ်ႇလီ၊ 7337 ၵေႃႈဢမ်ႇလီၼႃႇ။ ႁႃမႂ်ႇၶႃႈၼေႃႈ။ 0846659115 ၼႃႇ။ ဢၼ်ၼႆႉလီၶႃႈ ၸႂ်ႈလႆႈၶႃႈ။ 0612250964 ဢၼ်ၼႆႉၵေႃႈဢမ်ႇပႆႇလီၶႃႈ၊ မီး 21 ၶႃႈၼႃႇ။ လိူၵ်ႈသိုဝ်ႉတူဝ်လီၶႃႈၼေႃႈ။ ဢၼ်တူဝ်လီလီၼႆႉမီး 12၊ ဢၼ်တီႈတူဝ်မီးငိုၼ်းၼႆႉၼႃႇ၊ တူဝ်မီးငိုၼ်းၼႆႉ 2442၊ 2662၊ 2882၊ 2992 တူဝ်မီးငိုၼ်း။ ပေႃးပဵၼ်တူဝ်ၼိုင်ႈၵေႃႈ 1991၊ 1551 ၼႃႇ။ ပေႃးပဵၼ်တူဝ်သၢမ်ၼႆႉၵေႃႈ 3663၊ 3993။ ပေႃးပဵၼ်တူဝ်သီႇၼႆႉၵေႃႈ 4664၊ 4224၊ 4994။ ပေႃးပဵၼ်တူဝ်ႁႃႈၼႆႉၵေႃႈ 5665၊ 5995။ ပေႃးပဵၼ်တူဝ်ႁူၵ်းၼႆႉၵေႃႈ 6996၊ 6336၊ 61 ၵေႃႈလႆႈ၊ 6116။ ပေႃးပဵၼ်တူဝ်ၸဵတ်းၼႆႉၵေႃႈ 7887 ၼႃႇ။ ပေႃး 7997 ၵေႃႈလႆႈ။ ပေႃးပဵၼ်တူဝ်ပႅတ်ႇၼႆႉၵေႃႈ 8778၊ 8998 ၼႃႇ။ ပေႃးပဵၼ်တူဝ်ၵဝ်ႈတႄႉ 99၊ ပေႃးဢမ်ႇၼၼ်ၵေႃႈ 91၊ 19 ၼႆႉၵေႃႈလီၶႃႈ။ 0893978594 ဢၼ်ၼႆႉလီၶႃႈ။ 094818703 ဢၼ်ၼႆႉတႄႉဢမ်ႇလီၶႃႈ၊ ဢမ်ႇလီ ဢဝ်ပႅတ်ႈ ႁႃမႂ်ႇ။ 0628826911 ဢၼ်ၼႆႉ ပေႃး 11 မီးတၢင်းပၢႆၼႆႉၵေႃႈ ဝႆႉသတိၶႃႈၼေႃႈ။ ပိူၼ်ႈဝႃႈ ပေႃးၶိုၼ်ႈၵေႃႈၶိုၼ်ႈဝႆးၼႃႇ၊ ပေႃးလူင်းႁမ်ႉ လႆႈမီးတၢင်း လူဝ်ႇမီးသတိၼႃႇ၊ လူဝ်ႇမီးသတိ။ 0991372991 ဢၼ်ၼႆႉဢမ်ႇလီၶႃႈ ဢမ်ႇလီ။ 1331 ဢၼ်ၼႆႉၵေႃႈဢမ်ႇလီ၊ 3773 ၵေႃႈဢမ်ႇလီ၊ 7227 ၵေႃႈဢမ်ႇလီၶႃႈ။ 0991534825 ၸႂ်ႈလႄႈၶႃႈ ၸႂ်ႈလႄႈ။ ၵူၺ်းၵႃႈ ပေႃးၶႂ်ႈမီးငိုၼ်းၼမ်ၼမ်ၵေႃႈ ႁႃသိုဝ်ႉထႅင်ႈ ဢၼ်တီႈတူဝ်မီးငိုၼ်းၼမ်မၼ်းၼႃႇ။ တူဝ်မီးငိုၼ်းၼမ်ၵေႃႈ 4289 ၼႃႇ၊ 4289 8789 ၸိူင်ႉၼႆ သိုဝ်ႉၸိူင်ႉၼႆ မႃးၸႂ်ႉ တေမီးငိုၼ်းၼမ်ၼႃႇ။ 0620825056 ၼႃႇ။ ဢၼ်ၼႆႉတႄႉ ဢမ်ႇလီၶႃႈ ႁႃမႂ်ႇၶႃႈၼေႃႈ။ 0949824687 ဢၼ်ၼႆႉလီၶႃႈ ဢၼ်ၼႆႉလီတႄႉတႄႉၶႃႈၼေႃႈ။ 824428 ၼႆႉ မီးငိုၼ်းၼမ်ၼႃႇ။ ၶႃႈ မႂ်ႇသုင်ၶႃႈ။ ပေႃးၼၼ် မိူဝ်ႈၼႆႉ ႁူပ်ႉၵၼ်ၵႃႈၼႆႉၵွၼ်ႇ၊ မိူဝ်ႈၽုၵ်ႈ ၵွႆႈႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈၼေႃႈ။ ပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ၊ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင်၊ ႁႂ်ႈလႆႈၸႂ်ႉမၢႆၽူင်းဢၼ်လီ ၸႂ်ႉမၢႆၸၢၵ်ႈလၢတ်ႈဢၼ်လီၵၼ်။ ၵူႈၵေႃႉၵူႈၵူၼ်း ႁႂ်ႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း၊ ႁဵတ်းၵၢၼ်ႁဵတ်းငၢၼ်း ႁႂ်ႈၶိုၼ်ႈယႂ်ႇမႂ်ႇသုင်၊ ႁႂ်ႈမီးငိုၼ်းမီးၶမ်းၼမ်ၼမ်ၶႃႈ။ မႂ်ႇသုင်ၶႃႈ။